ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 12 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 12 5 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ ၵွပ်ႈပိူဝ်ႈတေဢဝ်လွင်ႈတၢင်းဢၼ် SSPP လႄႈ UWSA ဢဝ်ႁူမ်ႈလူမ်ႈပၼ်ၸုမ်းၵျႃႉၽႅၼ်ႉ မၼ်းမီးဝႆႉလၢႆၸႄႈဝဵင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ၼႂ်းၸႄႈဝဵင်းမိူင်းၼွင်ၵွၼ်ႇၶႃႈၼေႃႈ။ တေဢဝ်ၼႂ်းၸႄႈဝဵင်းမိူင်းၼွင်ၵွၼ်ႇ။ ၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉၼႆၶႃႈ ဢၼ်တီႈမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ဢၼ်တီႈ SSPP ၶဝ်ဢမ်ႇမီးႁႅင်းသိုၵ်း ဢမ်ႇမီးႁႅင်းသိုၵ်းသေ တႃႇတေတိုၵ်းသိုၵ်း MNDAA ၼၼ်ႉၼႆ ပိူၼ်ႈဝၢင်းၽႅၼ်ဝႆႉလီယဝ်ႉၶႃႈၼႃႇ။ ၵူၺ်းၵႃႈ SSPP ၶဝ်ၶႂ်ႈၽိတ်းၸႂ်ၵေႃႈၽိတ်းၸႂ်ၶႃႈ လွင်ႈၼႆႉၶႃႈ တေမႃးသပ်းလႅင်းၼႄဢိတ်းၼိုင်ႈၶႃႈၼေႃႈ။ ပေႃးႁဝ်းမႃးထတ်းတူၺ်းၸွမ်းငဝ်းလၢႆး ဢၼ်ၸုမ်းၵျႃႉၽႅၼ်ႉႁိုဝ် ၸုမ်းၶႄႇမေႃလႅၼ်ၼႆႉၶႃႈၼႃႇ မၼ်းတေပဵၼ်ၸွမ်းငဝ်းလၢႆးၵၢၼ်မိူင်းၵၢၼ်သိုၵ်းၶႃႈ။ ငဝ်းလၢႆးၵၢၼ်မိူင်းၵၢၼ်သိုၵ်း ၵွပ်ႈသင်လႄႈ ငဝ်းလၢႆးၵၢၼ်မိူင်းၵၢၼ်သိုၵ်းၼႆႉၼႆ ပိူၼ်ႈဢဝ်လွၵ်းလၢႆးပၢႆးမၢၵ်ႈမီး ဢၼ်တေဢမ်ႇၵိုင်ႇတူႇ ဢမ်ႇၵိုင်ႇတၢၼ်ႇ မၼ်းႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈၵေႃႈတေမႃးသပ်းလႅင်းၼႄဢိတ်းၼိုင်ႈၶႃႈၼေႃႈ။ ဝႃႈ ပေႃးဝႃႈၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈ တေဢမ်ႇပေႃးႁူႉ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၸၢတ်ႈၸိူဝ်းၼႆႉၼႆ ၶဝ်ၵေႃႈတေဢမ်ႇပေႃးႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ႁူႉၼႆႉ တေလႆႈႁဵတ်းပၢႆးမၢၵ်ႈမီး ၼိူဝ်လင်ၵူၼ်းမိူင်းလႄႈ ဢၼ်လႆႈငိုၼ်းမႃးငၢႆႈငၢႆႈၼၼ်ႉၵူၺ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈတေမႃးလၢတ်ႈၼႆႉ ၼႂ်းၸႄႈဝဵင်းမိူင်းၼွင်ၼၼ်ႉ လႆႈယၢႆႉၼႂ်းၸႄႈဝဵင်းမိူင်းၼွင် ဢမ်ႇလႆႈဢွၵ်ႇ ဢမ်ႇယၢႆႉဢွၵ်ႇၸႄႈဝဵင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ယၢႆႉၵႂႃႇ ၶၢႆႉဢဝ်ၽၢႆႇတၢင်းတူၵ်းဝဵင်းမိူင်းၼွင် ယဝ်ႉၵေႃႈ ၶၢႆႉၵႂႃႇၽၢႆႇသဵင်ႇႁွင်ႇ ဢူၺ်း ၼွမ်းၶႃႈ သဵင်ႇၸၢၼ်း ဝၼ်းဢွၵ်ႇမိူင်းၼွင်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၸုမ်းၵျႃႉၽႅၼ်ႉ ၸုမ်းၵျႃႉၽႅၼ်ႉ ၶၢႆႉၵႂႃႇၼႆႉတႄႉ ပဵၼ်ႁူဝ်ပၢၵ်ႇ ႁူဝ်ႁဵင်မၼ်းၶႃႈၼႃႇ။ ၵမ်းၼႆႉ ဢၼ်ဢဝ်ႁူမ်ႇလူမ်ႈပၼ်သမ်ႉ ပဵၼ်ၽႂ်လႃႇၼႆ ဢၼ်ဢဝ်ႁူမ်ႇလူမ်ႈပၼ်ၼႆႉသမ်ႉ ပဵၼ်ၸုမ်းၶူဝ်းၶဵဝ် SSPP ႁူမ်ႈဝႃႉ UWSA ၶႃႈ။ လွင်ႈလၢႆးပၢႆးမၢၵ်ႈမီးဢၼ်ၼႆႉ မိူင်းတႆးပွတ်းႁွင်ႇၼၼ်ႉ ဢၼ်ပိူၼ်ႈဢမ်ႇသၢင်ႈဢမ်ႇၵူဝ်ၵိၼ် ၸုမ်းၶူဝ်းၶဵဝ် SSPP ၼၼ်ႉ ၵွပ်ႈသင်ၼႆ ၵွပ်ႈပိူဝ်ႈ ႁူဝ်ၼႃႈမုၵ်ႉၸုမ်း FPNCC မိူင်းတႆးပွတ်းႁွင်ႇ ဝၢင်းၽႅၼ် မိူၼ်ၸိူင်ႉၼင်ႇ ၸုမ်းၶႄႇၵျႃႉၽႅၼ်ႉၼႆႉ မၼ်းလုၵ်ႉတီႈလႂ်မႃးလႃႇၼႆ မၼ်းလုၵ်ႉတီႈမိူင်းၶႄႇမႃးၵူၺ်းၶႃႈ။ မၼ်းပဵၼ်ၵူၼ်းမိူင်းၶႄႇႁေ မႃးႁဵတ်းတင်ႈၵုမ်တင်ႈၵႅင်ႉ တႃႇတေမႃးယႃႉမႃးၵဝ်း မႃးႁဵတ်းႁႂ်ႈႁဝ်းႁႃးၼင်ႇၵၼ်ၸင်းၵၼ် မႃးႁဵတ်းႁႂ်ႈႁဝ်းႁႃးၼင်ႇၵၼ်ႁၼ်ၽိတ်းၵၼ်ၸိူဝ်းၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈ။ ၵူၺ်းၵႃႈ SSPP ၼႆႉသမ်ႉ တႃလမ်ႁၼ်ငိုၼ်းၽိူၵ်ႇၼၼ်ႉၶႃႈၼႃႇၼေႃႈ။ ဢဝ်သိုဝ်ႈသိုဝ်ႈၵေႃႈ တႃလိူၵ်ႇႁၼ်မႅၼ်ႈငိုၼ်းသႃႇယဝ်ႉၵေႃႈ ၶွင်ပိူဝ်ႈဝႃႈ ၵူၼ်းၶၢၼ်ႉႁဵတ်းၵၢၼ်ၼႆၶႃႈၼေႃႈ ဝႅၵ်ႇၵွင်ႈႁႃၵိၼ် ဢၼ်ဝႃႈၼၼ်ႉၶႃႈၼႃႇ။ တႃႇႁဵတ်းၵၢၼ်ၸိူဝ်ႉၸၢတ်ႈတႄႉတႄႉၼၼ်ႉၼႆ ၼႂ်းမုၵ်ႉၸုမ်းၶူဝ်းၶဵဝ်ၼႆႉ တိုၼ်းမီးၼႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးမၼ်းလၢတ်ႈလွင်ႈလုၵ်ႈၼွင်ႉတပႄးတႄႉၵေႃႈ လီဢီးလူယူႇၶႃႈ။ ၵူၺ်းၵႃႈဝႃႈ ပေႃးၽူႈယႂ်ႇဢွၼ်ႁူဝ်ၶဝ် ၸီႉသင်ႇလူင်းမႃးၼႆၵေႃႈ ဢမ်ႇၸၢင်ႈႁိုဝ်လိူဝ်လႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈ တၢင်းဝူၼ်ႉတၢင်းၸဵၼ်းၸႃး မၢင်ၵေႃႉၼႆႉ ႁဝ်းလၢတ်ႈၵႂႃႇ မိူၼ်ၸိူင်ႉၼင်ႇ တၢင်းသိုဝ်ႈၵေႃႈ ဢမ်ႇမေႃၵူတ်ႉ မိူၼ်ၸိူင်ႉၼင်ႇ တၢင်းၵူတ်ႉၵေႃႈ ဢမ်ႇမေႃဢဝ်သိုဝ်ႈၶိုၼ်းၼၼ်ႉၶႃႈၼႃႇၼေႃႈ။ ၸိူင်ႉၼၼ်ႁေ မႃးထၢမ်ပေႃႉထၢမ်လႃႇ ထၢမ်ၼၢၵ်ႈထၢမ်လၢၵ်ႈႁဝ်းၶႃႈ ႁဵတ်းၼၼ်ယူႇတိၵ်းတိၵ်းလႄႈ တႃႇတေႁဵတ်းႁႂ်ႈ SSPP ၶိုၼ်ႈယႂ်ႇႁိူဝ်ႈႁိူင်း တိူဝ်းတွၼ်းၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆႉ ၶႃႈႁဝ်းဝူၼ်ႉဝႃႈ မၼ်းမီးၶႃႈ ၼႂ်းၸၢတ်ႈပၢၼ်ၼႆႉၶႃႈၼႃႇ။ မၼ်းတေဢမ်ႇမီးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ၸိူင်ႉႁိုဝ်ၼႆ ၼႂ်းၸုမ်းၵျႃႉၽႅၼ်ႉၼၼ်ႉ ဝႃႉၵေႃႈပဵၼ်ၵေႃႉတူၺ်းထိုင် ဝႃႉၼႆႉပဵၼ်ၵေႃႉတူၺ်းထိုင် ၸိူင်ႉႁိုဝ်လႃႇၼႆ ၵမ်းၼႆႉ ပိူၼ်ႈႁူႉဢဵၼ်ႁႅင်းၸုမ်းၶူဝ်းၶဵဝ် SSPP လီငၢမ်းယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၼႂ်းမိူင်းတႆးပွတ်းႁွင်ႇၼၼ်ႉ ဢမ်ႇမီးၽႂ်သၢင်ႈၵိၼ်ယဝ်ႉ။ ဢၼ်ပိူၼ်ႈႁဵတ်းၵႅင်ႈဢဝ်ထႅမ်ႁႅင်းသိုၵ်းလူင်းမႃးၼၼ်ႉ ၼင်ႇႁိုဝ် ၼင်ႇႁိုဝ်သိုၵ်း SSPP ၼၼ်ႉ တေဢမ်ႇႁတ်းတေႃႇသူႈသေ တေလႆႈထွႆဢွၵ်ႇၵႂႃႇၼႂ်းၸႄႈဝဵင်းၼၼ်ႉလႆႈငၢႆႈငၢႆႈ။ ဢၼ်ၼႆႉတႄႉ ပိူၼ်ႈဢဝ်ႁႅင်းသိုၵ်းမႃးၼႄပုင်ၽၢင်ႁၢင်ႈမၼ်းဝႆႉ။ ပေႃးဝႃႈဢဝ်ႁႅင်းသိုၵ်းမႃးၼႄပုင်ၽၢင်ႁၢင်ႈမၼ်းယဝ်ႉ ပေႃးၼႆၸိုင် SSPP ၼၼ်ႉၵေႃႈၵူဝ်၊ ပေႃးၵူဝ်ယဝ်ႉၵေႃႈ တေလႆႈပၢႆႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈ ပေႃးၵူဝ်ယဝ်ႉၵေႃႈ တေလႆႈပၢႆႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ပေႃးလႆႈပၢႆႈၼႆၵေႃႈ တႃႇတေသုမ်းၵူၼ်း တႃႇတေသုမ်းမွၵ်ႇၵွင်ႈပိူၼ်ႈၵေႃႈမီး။ ၵမ်းၼႆႉ ဢမ်ႇသုမ်းသင် ပိူၼ်ႈဢဝ်ႁႅင်းၵူၼ်းပိူၼ်ႈႁေ မႃးပျႃးပုင်ၽၢင်ႁၢင်ႈသိုၵ်းၼႆႉ ၼႂ်းၸုမ်းၶဝ်ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ၵူဝ်ႁေပၢႆႈ မွၵ်ႇၵွင်ႈၵေႃႈဢမ်ႇသုမ်း ၵူၼ်းၵေႃႈဢမ်ႇသုမ်း ၵမ်းၼႆႉ ၼႃႈတီႈႁဝ်းသမ်ႉလႆႈၽိူမ်ႉၵႂႃႇတိၵ်းတိၵ်း ၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဢဝ်ၸုမ်းၵျႃႉၽႅၼ်ႉၼၼ်ႉ မႃးပွႆႇပၼ်ၸုမ်းၶူဝ်းၶဵဝ် SSPP ႁႂ်ႈလူလွမ်တိင်းတူၺ်း။ ႁႂ်ႈတူၺ်းပၼ်လွၵ်းလၢႆးပၢႆးမၢၵ်ႈမီး ၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်ၼၼ်ႉ လႆႈႁပ်ႉ SSPP ၶဝ်လႆႈႁပ်ႉငိုၼ်းၵႃႈၸၢင်ႈ ၼႂ်းၸုမ်းၵျႃႇၽႅၼ်ႉၼၼ်ႉၼႆ တေပဵၼ်ႁူဝ်ပၢၵ်ႇသႅၼ်မၼ်းယူႇ ဢမ်ႇႁၢင်ႉၼႆၶႃႈၼေႃႈ။ ၵူၺ်းၵႃႈ ၵူၼ်းဢွၼ်ႇၸၼ်ႉပႃႈတႂ်ႈ တေႁူႉဢမ်ႇႁူႉတႄႉ ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၶူဝ်းၶဵဝ်ၼၼ်ႉတႄႉ ၵိၼ်ၶဝ်ႈၽႂ်ၽၵ်းမၼ်းႁေ ယွၼ်းငိုၼ်းပေႃႈမႄႈၽႂ်မၼ်းသေ မႃးၸႂ်ႉၸၢႆႇၼႂ်းၼႃႈသိုၵ်း။ ၵူၺ်းၵႃႈ လွင်ႈဢၼ်ၸုမ်းၵျႃႇၽႅၼ်ႉ ၸၢင်ႈပၼ်ၵူၼ်းလူင် SSPP ၼၼ်ႉ ပဵၼ်ငိုၼ်းႁူဝ်ႁဵင်သႅၼ်။ ဢၼ်ၼႆႉၵေႃႈ မၼ်းပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ တူၵ်းလွၵ်းပိူၼ်ႈၵူႈလၢႆးလၢႆးဢႃႈ ၵူႈလွၵ်းလွၵ်းဢေႃႈ။ ၼႂ်းဝၼ်းမိူဝ်ႈၼႆႉ တႃႇတေၵျွၵ်းဢွၵ်ႇ ႁႂ်ႈမၼ်းပူၼ်ႉလႆႈ ဢၼ်ဝႃႈၼၼ်ႉ မၼ်းၵျွၵ်းဢွၵ်ႇပူၼ်ႉလႆႈဢႃႈ။ ၵႂႃႇတၢင်းၼၼ်ႉတၢင်းၼႆႉၼႆၸႃႉ ဢၼ်မႃးထၢမ်ပၢတ်ႇထၢမ်ထိူဝ်ထၢမ်ၸီႇၶႃႈႁဝ်းယူႇၼၼ်ႉၼႃႇ။ ၶႃႈဝူၼ်ႉဝႃႈ ၶဝ်ႈပၢင်တိုၵ်းႁိုဝ် ဢွၵ်ႇၼႃႈသိုၵ်းၵမ်းၼႆႉတႄႉ တိုၼ်းတေယဝ်ႉယႃႇၶႄႇၶႄႇလီငၢမ်း။ ၵွပ်ႈၼၼ်လႄႈ ၵူၼ်းမိူင်းၵေႃႈ ၵိၼ်ၵိၼ်ႁေႃးႁေႃး ပေႃႉပေႃႉ ၵိၼ်ၵိၼ်ႁေႃးႁေႃး လၢတ်ႈပၼ်လွင်ႈဢမ်ႇလီၼႆႉတႄႉ မၼ်းတိုၵ်ႉတႅၵ်ႇဢဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႆႇႁူႉပႆႇပွင်ႇၸႂ် တိုၵ်ႉၸႂ်ႉတေႃးသမေႃးႁသေ ၸင်းပေႃႈမႄႈပီႈၼွင်ႉၵူၼ်းမိူင်းယူႇတိၵ်းတိၵ်းၼႆၶႃႈ။ ၼႂ်းၸႄႈဝဵင်းမိူင်းၼွင် တီႈၼိုင်ႈၼၼ်ႉ ၸုမ်းၵျႃႇၽႅၼ်ႉၼႆႉ ၼပ်ႉႁူဝ်ပၢၵ်ႇၶႃႈ ၼႂ်းဢိူင်ႇမိူင်းလိုမ်းၼႆၶႃႈၼေႃႈ။ ၸႄႈဝဵင်းမိူင်းၼွင် ၵူၺ်းၵႃႈဝႃႈ ဢၼ်တႄႉ ၶႃႈတေဢမ်ႇလၢတ်ႈ ၵူဝ်ပီႈၼွင်ႉႁဝ်းၶဝ် ပွတ်းၼၼ်ႉလႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇ။ ဢၼ်ဢဝ်ႁူမ်ႇလူမ်ႈလႄႈ ဢၼ်တေႃႉတၢင်ႇၶၢႆႉပၼ်ၼၼ်ႉ ပဵၼ်ၸုမ်းဝႃႉ UWSA လႄႈ ၸုမ်းၶူဝ်းၶဵဝ် SSPP ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈလိုပ်ႈပွတ်းႁွင်ႇၼၼ်ႉၶႃႈၼႃႇ ဢၼ်ပိူၼ်ႈလိုပ်ႈပွတ်းႁွင်ႇၼၼ်ႉ ၵွပ်ႈသင်ၼႆၶႃႈ တွင်းပွင်ႇၸႂ်ၶႃႈၼႆႉ။ ဢၼ်ၼႆႉ ပေႃးပီႈၼွင်ႉၶဝ်ပွင်ႇၸႂ်ၼႆ ထွမ်ႇတူၺ်းလၢႆလၢႆၵမ်းႁေ ၸွင်ႇတေပွင်ႇၸႂ်မႃးၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶႃႈၸၢႆးဝၼ်း တေလၢတ်ႈၵႂႃႇယဝ်ႉ ၶိုၼ်းလၢတ်ႈမႃးဢိတ်းၼိုင်ႈ မၼ်းၵေႃႈပဵၼ် ပေႃးဢမ်ႇၵႂႃႇဢမ်ႇမႃးၸိူင်ႉၼႆ မၼ်းတေဢမ်ႇၸၢင်ႈယဝ်ႉၶႃႈၼႃႇ လွင်ႈၼႆႉ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈ ဢၼ်သိုၵ်းၵူဝ်းၵၢင်ႉ ဢဝ်ႁႅင်းသိုၵ်းတင်းၼမ်သေ မႃးလိုပ်ႈ SSPP ၼၼ်ႉ သမ်ႉလိုပ်ႈဝၢႆးသေဢၼ်ၶဝ်ဢဝ်ႁူမ်ႇလူမ်ႈလႄႈ တိုၵ်ႉယၢႆႉၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်ၼၼ်ႉယူႇလႄႈ ၽိူဝ်ႇဝႃႈၶဝ်ယၢႆႉ မိူၼ်မႅၼ်ႈၽွင်းၶဝ်ယၢႆႉလႄႈ တေႃႉတၢင်ႇၶူဝ်း ၸုမ်းၵျႃႇၽႅၼ်ႉပၢႆႈၼၼ်ႉၼႆၵေႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ၼႅတ်ႈမႃးဝိပ်ႇငႅၼ်းမိူင်းတႆးပွတ်းႁွင်ႇၼၼ်ႉၵမ်းသိုဝ်ႈၼႆ။ ဢၼ်ၼႆႉလႆႈႁၼ်တႅတ်ႈတႅတ်ႈတေႃးတေႃးၶႃႈ လႆႈႁၼ်တႅတ်ႈတႅတ်ႈလႅင်းလႅင်း။ ၵူၺ်းၵႃႈ SSPP ၼၼ်ႉ ၸွင်ႇတေပွင်ႇၸႂ်တီႈၼႆႈၼႄၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁဝ်းႁူႉတႄႉ ၵူၼ်းမိူင်းတေပွင်ႇၸႂ်ယူႇ ပေႃးထွမ်ႇဢၼ်ၶႃႈႁဝ်းၸၢႆးဝၼ်းလၢတ်ႈၼႆႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်ပိူၼ်ႈႁဵတ်းယူႇၼၼ်ႉၼႆႉ ပိူၼ်ႈႁဵတ်းတႃႇပၢႆးမၢၵ်ႈမီးၶွင်ပိူၼ်ႈၵူၺ်း။ ၵူၺ်းၵႃႈ SSPP ၼၼ်ႉ သမ်ႉတေလႆႈသုမ်းၼႃႈတီႈပွတ်းႁွင်ႇတင်းပိုၵ်း။ ၵမ်းၼႆႉ ပေႃးသုမ်းၼႃႈတီႈပွတ်းႁွင်ႇတင်းပိုၵ်း မိူၼ်ၸိူင်ႉၼင်ႇ ထုင်ႉမၢဝ်းလႄႈ မူႇၸေႊ ၼမ်ႉၶမ်း ၸိူဝ်းၼႆႉ သင်ဝႃႈသုမ်းပၼ်ပိူၼ်ႈမူတ်းမူတ်းၵႂႃႇယဝ်ႉ ပေႃးၼႆၸိုင် ၸွမ်းလႅၼ်လိၼ် ဢၼ်တႃႇတေပႂ်ႉၵဵပ်းၶွၼ်ႇၶဝ်ႈဢွၵ်ႇၼၼ်ႉတႄႉ လၢႆးႁႃငိုၼ်း SSPP မူတ်းၵႂႃႇယဝ်ႉၶႃႈၼႃႇ။ ယဝ်ႉၵေႃႈ ၶိုၼ်းပဵၼ်ဝၢႆႇပၢၵ်ႇၵွင်ႈမႃးၸူး တီႈပေႃႈမႄႈပီႈၼွင်ႉၵူၼ်းမိူင်းႁေ ၵဵပ်းၼိၵ်ႈၸၢၵ်ႇပေႃႈမႄႈပီႈၼွင်ႉၵူၼ်းမိူင်းၸိူဝ်းၼၼ်ႉ။ ဢၼ်ၼႆႉ ယုမ်ႇဢမ်ႇယုမ်ႇ ၶႃႈႁဝ်းဢမ်ႇၸၢင်ႈဝႃႈၶႃႈ၊ ယူႇတီႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် မေႃထတ်းသၢင်လႄႈ ထွမ်ႇတူၺ်းၶၢဝ်ႇငၢဝ်းၵူၺ်း။ မိူၼ်ၸိူင်ႉၼင်ႇ ဢၼ်တီႈပိူၼ်ႈမႃးႁိပ်ႇလႄႈ တင်းဢၼ် SSPP ၶဝ်တိုၵ်ႉၸွႆႈထႅမ် သိုၵ်းၵူဝ်းၵၢင်ႉ ယွၼ်းၼွမ်းၶႃႈ သိုၵ်းၵူဝ်းၵၢင်ႉ ဢမ်ႇၸႂ်ႈ သိုၵ်း ဢမ်ႇၸႂ်ႈၸုမ်းသိုၵ်းၵေႃႈ ၶႂ်ႈမိူၼ်ၼင်ႇၸုမ်းသိုၵ်းဢႃႈ ၵွပ်ႈပိူဝ်ႈၶဝ်မီးၵွင်ႈႁေၶႃႈၼေႃႈ။ ၸုမ်းၶႄႇမေႃလႅၼ် ႁိုဝ် ၸုမ်းၵျႃႇၽႅၼ်ႉၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ၼႆႉၵေႃႈ မၼ်းပဵၼ်လွင်ႈတၢင်းယုပ်ႈယွမ်း ၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP ဢမ်ႇၸႂ်ႈလွင်ႈယုပ်ႈယွမ်း သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၶဝ်ၼႆ ဢၼ်ၼႆႉႁႂ်ႈပွင်ႇၸႂ်ၶႃႈၼႃႇ။ ပေႃးဝႃႈဢမ်ႇပွင်ႇၸႂ်တီႈၼႆႈ သမ်ႉတေမႃးလႃႇၶႃႈၸၢႆးဝၼ်း တီႈဝႃႈမႂ်းပေႉႁူႉ မႂ်းပေႉႁၼ်ၼႆ။ ၵူၼ်းဢၼ်ပၼ်တၢင်းႁၼ်ထိုင်မႃးၼႆႉၵေႃႈ ပဵၼ်ၵေႃႉသိုၵ်းၵေႃႉႁၢၼ် ဢၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၸႅတ်ႈၸၢင်ႇလႄႈ ဢမ်ႇၸၢင်ႈၽၢတ်ႇႁႃယၢၼ်ၼႂ်းမုၵ်ႉၸုမ်းၼၼ်ႉ ၵွပ်ႈသင် ၵွပ်ႈပိူဝ်ႈဝႃႈ ပီႈၼွင်ႉပေႃႈမႄႈၸိူဝ်ႉၶိူဝ်းႁဝ်း တိုၵ်ႉယူႇဝႆႉၼႂ်းမိူင်းတႆးပွတ်းႁွင်ႇတင်းပိုၵ်းလႄႈ ဢမ်ႇၸၢင်ႈႁဵတ်းႁိုဝ် တႃႇတေငိူင်ႉဝႄႈလႆႈ ၼႂ်းဢၼ်ၶေႃႈၵႂၢမ်းပိူၼ်ႈသႄႉၼႄးၼၼ်ႉၵေႃႈ တေလႆႈၵဵပ်းဝႆႉၼႂ်းၸႂ်ယူႇၼႆ ဢၼ်ၼၼ်ႉၵေႃႈ ႁႂ်ႈပွင်ႇၸႂ်ပၼ်ၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၸုမ်းၵျႃႇၽႅၼ်ႉလႄႈ ၸုမ်း SSPP ဢဝ်ႁူမ်ႇလူမ်ႈလႄႈ ဢၼ်သိုၵ်းၵူဝ်းၵၢင်ႉ မႃးဝိပ်ႇငႅၼ်း SSPP တၢင်းပွတ်းႁွင်ႇလႄႈ လႆႈသုတ်ႉထွႆလႆႈပၢႆႈၼၼ်ႉၵေႃႈ ၵွပ်ႈပိူဝ်ႈၶဝ်ၸွမ်းဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ။ ၵမ်းလိုၼ်းသုတ်းမႃး သင်ဝႃႈပိူၼ်ႈလႆႈ ၸႄႈဝဵင်းသီႇပေႃႉ ထိုင်ၼမ်ႉလၼ်ႈၼႆႉယဝ်ႉ ပေႃးၼႆၸိုင် ပိူၼ်ႈလႆႈမိူင်းတႆးပွတ်းႁွင်ႇ တေဢဝ်ၼမ်ႉလၼ်ႈၼႆႉ ၶိုၼ်ႈမိူဝ်းၵႂႃႇ ပေႃးၼႆၸိုင် ၵေႃႈတေယဵၼ်ၵႂႃႇၸူဝ်ႈၵႅပ်ႉၶႃႈ။ ပေႃးဝႃႈယဵၼ်ၵႂႃႇၸူဝ်ႈၵႅပ်ႉၼႆ ပိူၼ်ႈတေထူဝ်းသိုၵ်းၶဝ်ႈမႃးထႅင်ႈပွတ်းၸၢၼ်း မိူၼ်ၸိူင်ႉၼင်ႇ ဝၢၼ်ႈသေႃႉ လၢၼ်ႉၶၢႆး မိူင်းသူႈ မိူင်းၼွင် ၵေးသီး ၶဝ်ႈၵႂႃႇတၢင်းဝၢၼ်ႈႁႆး ထိုင်တၢင်ႉယၢၼ်းပုၼ်ႉၼႆႉတႄႉ တိုၼ်းပဵၼ်ၼႃႈတီႈဝႃႉ UWSA ၵုမ်းၵမ်။ ဢၼ် SSPP ဢၼ်ဝႃႈၼႆႉ တေလႆႈမႃးၽိုတ်ႉႁိမ်ယူႇၸွမ်း တပ်ႉၸုမ်းၸဵတ်းႁိုဝ် ဢမ်ႇၼၼ် တပ်ႉၸုမ်းၸဵတ်းၵႃလိႁိုဝ် ဢမ်ႇၼၼ် တပ်ႉၸုမ်း 758 ဝၢၼ်ႈပၢင်ႇလၢႆးၶႃႈ ဢမ်ႇၼၼ် တေလႆႈမႃးပိုင်ႈဢိင် ၸဝ်ႈပၢင်ႇလႅင်းသႂ် တီႈဝဵင်းၼမ်ႉၸၢင်ႁိုဝ် ဢမ်ႇပႆႇႁူႉၼႆ။ ဢၼ်ၼႆႉၵေႃႈ ပဵၼ်လွင်ႈထတ်းသၢင်ၵၢၼ်မိူင်းၵၢၼ်သိုၵ်းၶႃႈဢေႃႈ။ ပေႃးဝႃႈပီႈၼွင်ႉႁဝ်းၶဝ် ပႆႇပွင်ႇၸႂ်ၸိူင်ႉၼႆၼႆ သူၸဝ်ႈတေၵႂႃႇၼႄဝႃႈ ၸိူင်ႉၼၼ်ၸိူင်ႉၼႆ ၸုမ်းပျီႇသူႉၸိတ်ႉ ဢမ်ႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ဢႃႇၼႃႇၸုမ်းပျီႇသူႉၸိတ်ႉၼၼ်ႉ ၶဝ်ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈႁေ ဢၼ်ဢဝ်ၼႂ်းၼႃႈတီႈၶဝ်ၼၼ်ႉ ယႃႇႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း လႆႈထုၵ်ႇတၢင်ႇၸၢဝ်းၶိူဝ်းမႃးပေႉၵိၼ်လူလၢႆၵႃႈၼၼ်ႉၵူၺ်း။ ဢၼ်ၼႆႉ ႁႂ်ႈပွင်ႇၸႂ်ပၼ်ၶဝ်ဢိတ်းၼိုင်ႈၶႃႈၼႃႈ။ ႁႂ်ႈပွင်ႇၸႂ်ပၼ်ၸုမ်းပျီႇသူႉၸိတ်ႉဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေမႃးမိပ်ႇငႅၼ်းၶဝ်ၸိူဝ်းၼႆႉလႄႈ ဢၼ်ၼင်ႇႁိုဝ် ၶဝ်တေဢမ်ႇယူႇလႆႈ ပွတ်းၸၢၼ်းၼၼ်ႉ ပျီႇသူႉၸိတ်ႉၵေႃႈ လူဝ်ႇလႆႈၸွႆႈတူၺ်းထိုင်ပၼ် လွင်ႈတၢင်းၵႂႃႇတၢင်းမႃးၶဝ် ၼႂ်းၸုမ်းၶူဝ်းၶဵဝ် ဢၼ်ၶဝ်တေပွႆႇပႅတ်ႈမိူင်းတႆးပွတ်းႁွင်ႇၼၼ်ႉ ဢမ်ႇၸႂ်ႈဝႃႈ ၶဝ်ၶႂ်ႈပွႆႇ ၵူၺ်းၵႃႈ ဢႃႇၼႃႇၵူၼ်းလူင်ၶဝ်ဢမ်ႇမီးလႄႈ မိူၼ်ၸိူင်ႉၼင်ႇ ႁူဝ်ၼႃႈမုၵ်ႉၸုမ်း FPNCC ၼၼ်ႉသမ်ႉ ပဵၼ်ဝႃႉ UWSA လႄႈ ပေႃးၵၢၼ်ဝၢင်းၽႅၼ်ဢၼ်ၼႆႉၼႆ SSPP ၼၼ်ႉ တေၸႂ်ႉဢႃႇၼႃႇ မိူၼ်ၸူၼ်ၸုမ်းၼိုင်ႈၵူၺ်းၶႃႈ။ ဢမ်ႇၸႂ်ႉဢႃႇၼႃႇသိုၵ်းသေ ၵႅတ်ႇၶႄတႃႇၵူၼ်းမိူင်းယဝ်ႉၼႆ ဢၼ်ၼႆႉလႆႈႁၼ်တႅတ်ႈတႅတ်ႈလႅင်းလႅင်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ဢေႃႈ ဢၼ်ၼႆႉပဵၼ်လွင်ႈတၢင်းဢၼ်ၸုမ်းၵျႃႉၽႅၼ်ႉ လႄႈ SSPP ၶဝ်ၼႂ်းၸႄႈဝဵင်းမိူင်းၼွင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေသိုပ်ႇမႃးထႅင်ႈ သိုၵ်းဝႃႉ UWSA လႄႈ သိုၵ်း SSPP ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ၸၢဝ်းၶႄႇ 500 ပၢႆ ဢၼ်ၶၢႆႉမႃးယူႇဝႆႉ ၸိုင်ႈတႆးပွတ်းၸၢၼ်း ဝၼ်းထီႉ 11 5 လိူၼ် ပီ 2025 ၶိူဝ်းလိူၼ် တပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်းၸိုင်ႈတႆး SSPP ၶဝ်ဢဝ်ႁူမ်ႇလူမ်ႈၸွမ်းသူင်ႇပၼ်ၸုမ်းၵျႃႉၽႅၼ်ႉ ၸုမ်းၶႄႇမေႃလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ၵျႃႉၽႅၼ်ႉ ၸၢဝ်းၶႄႇ 500 ၵေႃႉပၢႆ ဢၼ်လုၵ်ႉတီႈၸိုင်ႈတႆးပွတ်းႁွင်ႇသေ ၶၢႆႉမႃးယူႇတီႈၼႂ်းၸိုင်ႈတႆးပွတ်းၸၢၼ်းၼၼ်ႉ ဝႃႈၼႆ။ ၸုမ်းၵျႃႉၽႅၼ်ႉ ဢၼ်သိုၵ်းဝႃႉ UWSA ဢဝ်ႁူမ်ႇလူမ်ႈပၼ်သေ လုၵ်ႉတီႈပၢင်ႁႆး ၸႄႈဝဵင်းၼမ်ႉလၼ်ႈၼၼ်ႉသေ ၶိုၼ်းၶၢႆႉမႃးသူင်ႇပၼ် တီႈၼႂ်းဢိူင်ႇၼွင်ဝူဝ်း ၸႄႈဝဵင်းလွၵ်ႉၸွၵ်ႇ မႃးထႅင်ႈယဝ်ႉႁေ ၸႄႈဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်းၼၼ်ႉသေ ယၢမ်းလဵဝ်မႃးမီးဝႆႉယူႇၽၢႆႇၼိူဝ်ဝၢၼ်ႈတွင်ႇၶႄႇ တီႈဝၢၼ်ႈၵွင်းၶၢမ် ဢိူင်ႇၼွင်လူင် ၸႄႈဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်းၼႆယူႇယဝ်ႉ။ မိူဝ်ႈလဵဝ် ၸုမ်းၵျႃႉၽႅၼ်ႉ မွၵ်ႈ 500 ၵေႃႉပၢႆၼႆႉ မီးဝႆႉတီႈၽၢႆႇၾႆးၾႃႉ ႁူင်းၵၢၼ်ၽၢႆႇၼမ်ႉ ႁႅင်းၵၢၼ် ႁႅင်းၾႆးၾႃႉ ဝၢၼ်ႈလႄႈ ဝၢၼ်ႈၵွင်းၶၢမ်ၼၼ်ႉသေ မီးသိုၵ်း SSPP လႄႈ သိုၵ်းဝႃႉ UWSA ဢဝ်ႁူမ်ႇလူမ်ႈပၼ်ၶဝ်ယူႇ။ ယွၼ်ႉဝႃႈ ၶဝ်လုၵ်ႉတၢင်းပၢင်ႁႆးၶဝ်ႈမႃးလႄႈ ၶဝ်တေလႆႈဝႃႈ ၶဝ်လုၵ်ႉတၢင်းၼႂ်းၸႄႈဝဵင်းတၢင်ႉယၢၼ်း မႃးတၢင်းၼမ်ႉလၼ်ႈ လုၵ်ႉၼမ်ႉလၼ်ႈသေ ၶဝ်ႈမႃးတၢင်းလွၵ်ႉၸွၵ်ႇ ၶဝ်ႈမႃးတီႈၼွင်ဝူဝ်း ၸိူဝ်းၼႆႉဢေႃႈၼႆ လႅင်ႈၶၢဝ်ႇသိုၵ်းလၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၼၼ်ႉယဝ်ႉ ၵူၼ်းပိုၼ်ႉတီႈၶဝ်လၢတ်ႈၼႄထႅင်ႈဝႃႈ တပ်ႉသိုၵ်းဝႃႉ UWSA တပ်ႉသိုၵ်းၸိုင်ႈတႆး SSPP ၶဝ်ၵေႃႈ လၢတ်ႈတီႈၵူၼ်းမိူင်းၼႂ်းပိုၼ်ႉတီႈဝႃႈ လွင်ႈၸုမ်းၵျႃႉၽႅၼ်ႉၶဝ်ၶဝ်ႈမႃးယူႇၼႂ်းဝၢၼ်ႈၼႆႉ တေလႆႈဝႆႉပဵၼ်လွင်ႈလပ်ႉ ယွၼ်ႉဝႃႈၶဝ်တေၸွႆႈၵမ်ႉထႅမ်ပၼ် ၶူဝ်းၶွင်ၵိၼ်ယမ်ႉတႃႇဝၢၼ်ႈၼႆယဝ်ႉ။ ဢၼ်ၼႆႉၵေႃႈ ဢဝ်မႃးတီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၶႃႈၼႆႉ လွင်ႈတၢင်းၸိူဝ်းၼႆႉ မၼ်းတေလီႁႃႉ ဢမ်ႇလီၼႆ ဢၼ်ၼႆႉ ပီႈၼွင်ႉၶဝ်ၶိုၼ်းၸွႆႈၵၼ်ဝူၼ်ႉ ၸွႆႈၵၼ်ထတ်းၶႃႈၼေႃႈ။ ၸွႆႈၵၼ်ဝူၼ်ႉ ၸွႆႈၵၼ်ထတ်း ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပီႈၼွင်ႉၵူၼ်းမိူင်း ၵေႃႈတေလႆႈဝႃႈ ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်။ ၵွပ်ႈပိူဝ်ႈဝႃႈ ၵူၼ်းမိူင်းဢၼ်ယူႇၼႂ်းပိုၼ်ႉတီႈ ဢၼ်ယၢမ်ႈယူႇမႃးပီယၢဝ်းၶၢဝ်းႁိုင်ၼၼ်ႉ တေလႆႈထုၵ်ႇတၢင်းယၢပ်ႇၽိုတ်ႇ လွင်ႈၵိၼ်ယႅမ်ႉ လွင်ႈၵၢၼ်သိုဝ်ႉၶွင်ၵိၼ် ၶွင်ၸႂ်ႉၼႂ်းၶူဝ်းႁိူၼ်းၸိူဝ်းၼႆႉ ၵေႃႈပဵၼ်လႆႈ။ ၵွပ်ႈပိူဝ်ႈၸုမ်းၵျႃႇၽႅၼ်ႉၼႆႉ ၶဝ်ဢမ်ႇၸႂ်ႈဝႃႈၶဝ်မီးႁူင်းငိုၼ်းလူး။ ဢၼ်ၶဝ်လႆႈငိုၼ်းမႃးၼၼ်ႉ မၼ်းပဵၼ်လွင်ႈငိုၼ်းပႅတ်ႉငိုၼ်းလႅၼ် လႆႈမႃးငၢႆႈလႄႈ သမ်ႉတေဢမ်ႇသဵတ်ႈလၢႆၸိူင်ႉၼၼ်ႁေ တႃႇတေသိုဝ်ႉၵႃႈၶၼ်ယႂ်ႇၵႃႈၶၼ်လူင်လႄႈ ၵူၼ်းၼႂ်းပိုၼ်ႉတီႈၼၼ်ႉတႄႉ တိုၼ်းတေလႆႈတုၵ်ႉၶၸွမ်း။ ၵူၺ်းၵႃႈ ပေႃႈၵႃႉမႄႈၶၢႆၶဝ်တႄႉ ပဵၼ်ဢၼ်ယိၼ်းလီယိၼ်းၸူမ်း တီႈမီးၸုမ်းၵျႃႇၽႅၼ်ႉၶဝ်ႈမႃးၸိူဝ်းၼႆႉၵေႃႈ တေပဵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈလႆႈယႃႈမႃႉၵႃႈၶၼ် 17.5 ပီႇလီႇယၼ်ႇလႄႈ တီႈဝဵင်းတူၼ်ႈတီးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိူဝ်းလိူၼ်တႅမ်ႈတၢင်ႇဝႆႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ၶႃႈၵေႃႈတေမႃးၽတ်းႁွၼ်ႉၼႄထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ ၼႃႈ ၸၵ ၶဝ်ဢွၵ်ႇၶၢဝ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 15 လိူၼ် ပီ 2025 ၼၼ်ႉ တီႈလႆႈယႃႈမႃႉ တီႈၼႂ်းပွၵ်ႉဢၼ်မီးၵႃႈၶၼ်ၵိုင်ႇငိုၼ်း မၢၼ်ႈဢေးတႃႇယႃႇ ၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၵႃႈၶၼ် 3.5 သႅၼ် CC DAC ၼႆၶႃႈၼေႃႈ။ ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 5 လိူၼ် ပီ 2025 ၶၢဝ်းယၢမ်း 11 မူင်းၵၢင်ၶိုၼ်း ယွၼ်းၼေႃႈ 11 မူင်း 30 မိၼိတ်ႉၼၼ်ႉ ၽၢႆႇႁူမ်ႇလူမ်ႈၶဝ် လႆႈၶဝ်ႈသေ ၶဝ်ႈၶူၼ်ႉသွၵ်ႈၵူတ်ႇထတ်း တီႈၼႂ်းႁိူၼ်း သၢၼ်ႇထူၺ်းဢွင်ႇ ၵေႃႇ ႁႃႈၶေႃႈၵီႈ ဢၼ်မီးတီႈၼႂ်းပွၵ်ႉ 11 ၼႃႈလိၼ် 76 ဢေႇသႃႇယႃႇ ဝဵင်းတူၼ်ႈတီးၼၼ်ႉ ဝႃႈၼႆ။ သိုပ်ႇသေၼႆႉၵေႃႈ ၽွင်းၶဝ်ၶဝ်ႈၵူတ်ႇထတ်းၼၼ်ႉ တီႉၺွပ်းလႆႈ တူဝ်ၽူႈၵဵဝ်ႇၶွင်ႈ မိူၼ်ၼင်ႇ မႃႇၶျေႃးၶျေႃးဢူး ႁႃႉ မႃႇၸု မႃႇၸု ၼႆၶႃႈၼေႃႈ လႄႈ ဢွင်ႇၼၢႆႇထုၼ်းဢူး လႄႈ ဢိၵ်ႇတင်း ယႃႈမႃႉ 175 ထူင် 175 ထူင် ဢၼ်မီးၵႃႈၶၼ်ၵိုင်ႇငိုၼ်းမၢၼ်ႈ 17 လၢၼ်ႉပီႇလီႇယၼ်ႇၼၼ်ႉ ၼႂ်းႁွင်ႈၵၢၼ်လူင်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် မၢၼ်ႈ မိူင်းႁူမ်ႈတုမ်မၢၼ်ႈ ဢွၵ်ႇၶၢဝ်ႇဝႆႉၼင်ႇၼႆ။ ဝၢႆးၼၼ်ႉ လႆႈဢဝ်တူဝ်ၽူႈၵဵဝ်ႇၶွင်ႈတင်းသွင်ၵေႃႉၼၼ်ႉ လႆႈဢဝ်တၢင်းၽိတ်းၸွမ်းၼင်ႇ မၢႆမီႈၸိုင်ႈမိူင်းမီးဝႆႉၼၼ်ႉ ၵႂႃႇၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ။ ဢၼ်ၼႆႉတႄႉ ၶႃႈႁဝ်းယုမ်ႇယမ်ဝႃႈ ပေႃးပဵၼ်သိုၵ်းမၢၼ်ႈၶဝ်ၺွပ်းလႆႈတႄႉ ယႃႈမႃႉၵႃႈၼႆႉ ဢဝ်ပုင်ႇၽၢင်ႁၢင်ႈမၼ်းသေ ၶိုၼ်းသူင်ႇဢၢပ်ႈပၼ်ၼႂ်းမိုဝ်းၸဝ်ႈၶွင်မၼ်းၶိုၼ်းၵူၺ်းၶႃႈၼႃႇ။ ဢၼ်ၼႆႉတႄႉ တိုၼ်းႁၼ်တႅၵ်ႇတႅၵ်ႇလႅင်းလႅင်းၶႃႈ။ မၼ်းဢမ်ႇၸႂ်ႈဝႃႈ ၺွပ်းလႆႈယဝ်ႉ တေဢဝ်ၵႂႃႇၽဝ်ပႅတ်ႈ မိူၼ်ၸိူင်ႉၼင်ႇ ၵူၼ်းတၢင်ႇဝၢၼ်ႈတၢင်ႇမိူင်းပိူၼ်ႈ ဢၼ်ပဵၼ်မိူင်းၵွၼ်းၶေႃၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းမႃးတူၺ်းၸွမ်းငဝ်းလၢႆးဢၼ်ၼႆႉၼႆ မၼ်းဢမ်ႇပဵၼ်လႆႈၶႃႈ ဢမ်ႇပဵၼ်လႆႈ။ လွင်ႈမိူင်းမၢၼ်ႈၼႆႉၼႆ မိူၼ်ၸိူင်ႉၼင်ႇ ၶဝ်ၺွပ်းလႆႈၵူၼ်းၸိူဝ်းၼႆႉၵေႃႈ မိူၼ်ၸိူင်ႉဝႃႈ ၸဝ်ႈၶွင်ယႃႈၼႆႉ ၵႂႃႇထုတ်ႇဢဝ်ၶိုၼ်းမႃးၵေႃႈ တိုၼ်းပွႆႇဢွၵ်ႇမႃးလႆႈပၼ်ငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ မိူင်းမၢၼ်ႈၺွပ်းယႃႈၼႆႉ ၶႃႈႁဝ်းဢမ်ႇလီၸႂ်။ ပေႃးပဵၼ်တၢင်ႇမိူင်းၺွပ်းယႃႈၼၼ်ႉ ၶႃႈႁဝ်းလီၸႂ်။ ပဵၼ်ဢၼ်ႁဵတ်းႁႂ်ႈၵူၼ်းမိူင်းပိူၼ်ႈ ယူႇငၢႆႈၵိၼ်လူမ်လႄႈ ၵူၼ်းသူႇယႃႈၵိၼ်ယႃႈၵေႃႈ တေလူတ်းဢေႇ မဝ်မၢင်လူင်းၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၶႃႈမႃးတူၺ်းၼႂ်းမိူင်းတႆးႁဝ်းၶႃႈ ၵမ်ႈပႃႈၼမ် မႄႈႁၢင်ႉ တေပဵၼ်မႄႈႁၢင်ႉ ၵူၼ်းသူႇယႃႈ ၵမ်ႈပႃႈၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽႃႇၶႂ်ႈဝူၼ်ႉ ၽႃႇၶႂ်ႈၸဵၼ်းၸႃး ပုၼ်ႈတႃႇႁဝ်းႁႃးပီႈၼွင်ႉ တေလႆႈယူႇၵတ်းၵတ်းယဵၼ်ယဵၼ်ၼၼ်ႉၼႆ တေဢမ်ႇမီးၽေးၶဵၼ်ယႃႈမဝ်းၵမ် မႃးၵဵဝ်ႇၶွင်ႈၸွမ်းႁဝ်းၶႃႈၼၼ်ႉၼႆ တေႁဵတ်းၸိူင်ႉႁိုဝ်ၼႆ ၶတ်းၸႂ်ၵႂႃႇ ၶတ်းၸႂ်ထွမ်ႇတူၺ်းလီလီၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးဢၢင်ႈဢိင်ဢဝ်တီႈၶၢဝ်ႇလိူၼ်လႅင်းမိူင်းယႂ်ႇ တႅမ်ႈတၢင်ႇဝႆႉဢိတ်းၼိုင်ႈၶႃႈၼေႃႈ။ ၸုမ်းဝၢၼ်ႈႁႆး SSPP ၶူဝ်းၶဵဝ် ဢၼ်ယၢမ်ႈဢဝ်ၵူၼ်းမိူင်းယၢင်ႈၾႆးၼၼ်ႉ တေထုၵ်ႇသိုၵ်းၵူဝ်းၵၢင်ႉ MNDAA သၢမ်မႅၼ်ႈလဵၼ်ႈလႄႈ လမ်းပႅတ်ႈၸိူင်ႉပိူၼ်ႈ လမ်းမူႇလမ်းၽၢၼ်းၼႆလဝ်ႈၵူၺ်း။ ၽိုၼ်လိၵ်ႈလိူၼ်လႅင်းမိူင်းယႂ်ႇၼႆၶႃႈၼေႃႈ ဝၼ်းထီႉ 11 5 လိူၼ် ပီ 2025 ဝၼ်းလိူၼ် 6 မႂ်ႇ 14 ၶမ်ႈ ၶၢဝ်းယၢမ်း 11 မူင်း 11 မူင်းပွတ်းၼႆႉ မိူဝ်ႈဝႃး သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းတင်းၼမ်သေ လမ်းပႅတ်ႈဢၢႆႈၶဵဝ်ဝၢၼ်ႈႁႆး SSPP ထႅင်ႈယဝ်ႉ။ ပေႃးတူၺ်းၽၢႆႇဢုပ်ႇလူမ်းလႄႈ လႅၼ်ၵူၼ်းမိူင်းလႄႈ ၸဝ်ႈသင်ႇၶႃႇရႁၢၼ်းၶဝ်တႄႉ လႅပ်ႈၸုမ်းဝၢၼ်ႈႁႆး ၶႅၼ်ႇၼႃႇၵျႃႉၼႃႇ ပေႃးၵၢၼ်တူပ်းမိုဝ်းတႄႉ သိုၵ်းၵူဝ်းၵၢင်ႉၶဝ်ဝႃႈ ငၢႆႈသေ လမ်းမူႇလမ်းၽၢၼ်းၼႆလဝ်ႈ ငၢႆႈသေ လမ်းမူႇလမ်းၽၢၼ်းၼႆလဝ်ႈၵွၼ်ႇၼႆယဝ်ႉ။ ယၢမ်းလဵဝ် သိုၵ်းဝၢၼ်ႈႁႆးၵေႃႈ လၵ်ႉပၢႆႈၼမ်ၼႃႇယဝ်ႉ ယွၼ်ႉၵူဝ်လႆႈၶဝ်ႈပၢင်တိုၵ်းၵၼ်တင်း သိုၵ်းၵူဝ်းၵၢင်ႉလႄႈ ၵူဝ်သိုၵ်းၵူဝ်းၵၢင်ႉ ဢဝ်တရူၼ်းလမ်းထိုင်ဝၢၼ်ႈႁႆးလႄႈ ၵူဝ်လႆႈတၢႆၶမ်လုၵ်းလႄႈ ၶဝ်ၸင်ႇဢွၼ်ၵၼ်လၵ်ႉပၢႆႈပႅတ်ႈယဝ်ႉ။ လိူဝ်ၼၼ်ႉ သိုၵ်းၵူဝ်းၵၢင်ႉ ႁွင်ႉထူပ်းႁူဝ်ၸဝ်ႈသႅင်ၾႃႉထႅင်ႈသေ ၸဝ်ႈသႅင်ၾႃႉ ဢမ်ႇႁတ်းတွပ်ႇသင် ထုပ်ႉႁူဝ်ၼေႃႈ ဢမ်ႇၸႂ်ႈႁူပ်ႉၶႃႈ ႁွင်ႉထုပ်ႉႁူဝ်ၸဝ်ႈသႅင်ၾႃႉ ၸဝ်ႈထႅင်ႈ ၸဝ်ႈသႅင်ၾႃႉ ဢမ်ႇႁတ်းတွပ်ႇသင်သေၶေႃႈၼႆယဝ်ႉ။ ၵူၼ်းမိူင်းလႆႈႁၼ်သိုၵ်းဝၢၼ်ႈႁႆးၶူဝ်းၶဵဝ် လႆႈလႅၼ်ႈပၢႆႈတိၵ်းတိၵ်းလႄႈ လႆႈလႅၼ်ႈပၢႆႈတိၵ်းတိၵ်းလႄႈ ၵူၼ်းမိူင်းၼပ်ႉသွၼ်ႇဝႃႈ သိုၵ်းဝၢၼ်ႈႁႆးၼႆႉ တေၸႂ်ယႂ်ႇဝႃႉ ၸႂ်ယႂ်ႇၶၢင် မႃးၸွႆႈၶဝ်ယူႇယဝ်ႉ။ လိူဝ်ၼၼ်ႉ ယင်းမီးၶၢဝ်ႇဝွင်ႈဝႅင်ဝႃႈ ယွၼ်းႁႂ်ႈသိုၵ်းမၢၼ်ႈၸွႆႈထႅင်ႈၼႆယူႇ။ ပေႃးၸုမ်းတေႃႇၸုမ်းတႄႉ သိုၵ်းဝၢၼ်ႈႁႆးၶူဝ်းၶဵဝ် ႁၢင်ႈႁႅၼ်းတႃႇတေလႅၼ်ႈၵူၺ်းၼႆယဝ်ႉ။ တိုၵ်းၵေႃႈဢမ်ႇပေႉသိုၵ်းၵူဝ်းၵၢင်ႉသေဢမ်ႇၵႃး ယင်းတေၸၢင်ႈသုမ်းပႃး ငဝ်ႈငုၼ်းဝၢၼ်ႈႁႆးထႅင်ႈၵွၼ်ႇ။ ပေႃးသိုၵ်းၵူဝ်းၵၢင်ႉယိုဝ်းသေ 3-4 ၸူဝ်ႈမူင်းၼၼ်ႉတႄႉ ၼႆယူႇယဝ်ႉ။ သိုၵ်းၵူဝ်းၵၢင်ႉ သိမ်းဢဝ်ပႅတ်ႈႁိူၼ်းမေးၼွႆႉ ၸဝ်ႈသႅင်ၾႃႉ တီႈႁူဝ်ဝၢၼ်ႈသွင်ၵေးယဝ်ႉသေ သင်ဝႃႈတေသိမ်းပႃးထႅင်ႈ ဝၢၼ်ႈႁႆး ၼႆယူႇယဝ်ႉ။ ဢၢႆႈဝၢၼ်ႈႁႆးၶဝ် လႅၼ်ႈၶီႈပေႃးလၼ်ႇယဝ်ႉၼႄ မိူဝ်ႈၼႂ်းဝၼ်းထီႉ 15 လိူၼ် ပီ 2025 ၼႆႉၼႆၶႃႈၼေႃႈ။ ပေႃးသင်ဝႃႈ ၵဝ်ၶႃႈပဵၼ်သိုၵ်းဝၢၼ်ႈႁႆးၼႆၶႃႈၼႃႇ ၵဝ်ၶႃႈၼႆႉ တေဢဝ်ပုင်းၶွင်ႇၼၼ်ႉ သုၵ်းႁူဝ်ပႆၵႂႃႇၸွမ်းတၢင်းၵွၼ်ႇၶႃႈၼႃႇ။ ၵဝ်ၶႃႈတေဢမ်ႇႁတ်းလၢတ်ႈဝႃႈ ၵဝ်ၶႃႈပဵၼ်တႆးၵွၼ်ႇၼႃႇ။ ပိူၼ်ႈဝႃႈ ပေႃးတၢၼ်ႇၼႆႉတႄႉ ဢမ်ႇပႆႇႁူႉတူဝ်ၼၼ်ႉတႄႉ ၶႃႈဝူၼ်ႉဝႃႈ ၵၢၼ်ထူပ်းတူဝ် ၵၢၼ်လႆႈပူၼ်ႉပႅၼ် ၵၢၼ်လႆႈႁဵတ်းလွင်ႈမိူၵ်ႈၼိူဝ်ၵူၼ်းမိူင်းၼၼ်ႉၼႆႉ လီလႆႈပွင်ႇၸႂ်ဝႃႈ လီလႆႈပွင်ႇၸႂ်။ ပေႃးဢမ်ႇပွင်ႇၸႂ်ပေႃးၼႆ ၼႂ်းဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉ မႃးသင်ႇသွၼ်သူလႄႈ ၸုမ်းဝႃႉ UWSA ပႃးသူဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼႆႉ ၸႂ်ႉသိုၵ်းၵူဝ်းၵၢင်ႉ လမ်းတႅၼ်းသူပွတ်းႁွင်ႇၼၼ်ႉ တေလႆႈသုမ်းပႃးၼႃႈတီႈ ဢၼ်ဝႃႈ ၼမ်ႉငိူဝ်ႈသူမီးၵႃႈၼႆႉၵူၺ်းၼႆၼႆႉ ၶိုၼ်းၵႂႃႇဝူၼ်ႉတူၺ်းၶႃႈၼႃႈ ယႃႇၽိတ်းၸႂ်ၶႃႈ။ ၼမ်ႉငိူဝ်ႈဢၼ်ဝႃႈၼႆႉ မၼ်းဢမ်ႇလႆႈယူႇၼႂ်းႁူဝ်ၵူႈၵေႃႉၶႃႈ။ မၼ်းယူႇၼႂ်းႁူဝ်ၵူၼ်းလူင်ဝၢၼ်ႈႁႆး ၵူႈၵေႃႉၼၼ်ႉၵူၺ်း။ မိူၼ်ၸိူင်ႉၼင်ႇ သိုၵ်းႁၢၼ်ဢွၼ်ႇတႄႉ ၵွပ်ႈပိူဝ်ႈဝႃႈ ၵူဝ်ဢႃႇၼႃႇလႄႈ ဢမ်ႇၸၢင်ႈႁဵတ်းႁိုဝ်ၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။